မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းထီႉ 18 လိူၼ်ၸၼ်ႇဝႃႇရီႇ ယၢမ်းႁူဝ်ၶမ်ႈ 8 မူင်းၼၼ်ႉ ၾူၼ်တူၵ်းႁၢဝ်ႈႁႅင်း ၼႂ်းၸိုင်ႈတႆးပွတ်းဢွၵ်ႇ ၸႄႈဝဵင်းမိူင်းသၢတ်ႇ။ ယွၼ်ႉၾူၼ်တူၵ်းပႃးမၢၵ်ႇႁဵပ်း ပႃးတင်းလူမ်းလူင်လႄႈ ႁဵတ်းႁႂ်ႈလင်ၶႃးႁိူၼ်းၵူၼ်းမိူင်း ၼႂ်းပွၵ်ႉဝၢၼ်ႈၵၢင် လူႉၵွႆလၢႆလင်။ ၶႃႈ မိူဝ်ႈဝႃးၼႆႉ မၢၵ်ႇႁဵပ်းၵေႃႈတူၵ်းၼမ်ၼႃႇၶႃႈ လူမ်းဢၼ် မၢင်ၵေႃႉ မၢင်ႁိူၼ်း ပိူၼ်ႈဢမ်ႇလႆႈၵွပ်ႇပႅတ်ႈဢဝ်လူး မၢၵ်ႇႁဵပ်း မၼ်းပွင်ႇၶဝ်ႈမႃးၼႂ်းႁိူၼ်းၼႆၵွၼ်ႇၼႃႇ။ ဢေႃႈ ၸွမ်းတၢင်းၸိူဝ်းၼၼ်ႉၼႃႇ တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉ ၶႂ်ႈလူမ်ႉၵူႈႁိူၼ်းၶႃႈ။ ၵိင်ႇၵၢၼ်ႉၼႆႉ ၵၢၼ်ႉ တူၼ်ႈလူမ်ႉၼႆႉ မီးၵူႈႁိူၼ်း မိူဝ်ႈၵႆႈၼႆႉၶႃႈ ၽႅတ်ႈမႃးၼႃႇ မိူဝ်ႈၵႆႈ ဢေႃႈ တိုၵ်ႉတပ်ႉ တိုၵ်ႉၽဵဝ်ႈ တိုၵ်ႉဢွၼ်ၵၼ်ၽဵဝ်ႈၵၼ်ၼႃႇ။ တၢင်းဝၢၼ်ႈၵၢင်ၼႆႉၶႃႈၼႃႇ ၾႆးၵေႃႈမွၵ်ႈ 10 လၵ်းၼႆၼႆၶႃႈဝႃႈ ယိၼ်းဝႃႈလႆႈၼႃႇ ၵေႃႈလူမ်ႉမွၵ်ႈ 10 လၵ်းၼႆၼႆၶႃႈဝႃႈ။ ၼွၵ်ႈလိူဝ်ပွၵ်ႉဝၢၼ်ႈၵၢင်ယဝ်ႉ ၸွမ်းပွၵ်ႉဝဵင်းဝၢႆၸိူဝ်းၼႆႉၵေႃႈ မီးလွင်ႈလူႉသုမ်း။ မၢင်ပိုၼ်ႉတီႈၵေႃႈ လႆႈလူႉသုမ်းမၢၵ်ႇၶဝ်ႈတဝ်ႈၼမ်ႉ ဢၼ်တိုၵ်ႉၽုၵ်ႇဝႆႉၼႂ်းသူၼ်ၼႂ်းႁိူၵ်ႈၸိူဝ်းၼႆႉ။ ယၢမ်းလဵဝ် ၵူၼ်းမိူင်းပိုၼ်ႉတီႈၶဝ် ဢွၼ်ၵၼ်ၵဵပ်းၵိင်ႇမႆႉ ၽဵဝ်ႈၸွမ်းသဵၼ်ႈတၢင်းသၢႆတၢင်းဝႆႉယူႇ။ တႃႇတေလႆႈမႄးၵုမ်းႁိူၼ်းၽႂ်မၼ်းၵေႃႈ တိုၵ်ႉမီးယူႇတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။